ဢေႃႈၶႃႈ မႂ်ႇသုင် ပီႈၼွင်ႉလႄႈ ဢူၺ်းၵေႃႉၶဝ် ၵူႈၵေႃႉၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ မႃးထူပ်းၵၼ်တင်းၶႃႈႁဝ်း ၸၢႆးၸွမ်ႁိူင်း ထႅင်ႈဢေႃႈၶႃႈ။ တွၼ်ႈတႃႇမိူဝ်ႈၼႆႉတႄႉၵေႃႈ တေၶႂ်ႈမႃးလၢတ်ႈ ၵဵဝ်ႇၵပ်းပႃးလွင်ႈၶၢဝ်ႇလီၼႆႉၶႃႈၼေႃႈ။ ၶၢဝ်ႇလီၸိူင်ႉႁိုဝ်လႃႇ ပေႃးၼႆၸိုင် ထွမ်ႇၸွမ်းၵၼ်ၶႃႈ။ ပီႈၼွင်ႉမိူင်းႁူမ်ႈတုမ်မျၢၼ်ႇမႃႇ မိူၼ်ပီႈၼွင်ႉတႆးႁဝ်းၶႃႈ ဢၼ်ယူႇမိူင်းတႆးၵမ်ႈၼမ် ၶႂ်ႈၶဝ်ႈမႃးၼႂ်းမိူင်းထႆးၶႃႈၼေႃႈ။ ပဝ်ႉမၢႆဢၼ်ႁဝ်းၶႃႈၶဝ်ႈမႃးၼႂ်းမိူင်းထႆးတႄႉၵေႃႈ ႁဝ်းၶႃႈၶႂ်ႈမႃးႁဵတ်းၵၢၼ်ၼႂ်းမိူင်းထႆး။ ၵူၺ်းၵႃႈဝႃႈ တွၼ်ႈတႃႇတေၶဝ်ႈမႃးလႆႈၼႂ်းမိူင်းထႆးၼႆႉ သင်ဝႃႈႁဝ်းၶႃႈ ဢမ်ႇမီး မိူၼ်ၸိူင်ႉၼင်ႇ ပၢတ်ႉသပွတ်ႉ ဝီႇသႃႇ ၶဝ်ၸိူဝ်းၼႆႉ ႁဝ်းၶႃႈၵေႃႈတေမဝ်ၶဝ်ႈမႃး။ တႃႇမဝ်ၶဝ်ႈမႃးၼႆႉ ငိုၼ်းတွၼ်ႈတႃႇတေၶဝ်ႈမႃးထိုင်ၼႂ်းမိူင်းထႆးၼႆႉၵေႃႈ တီႈၼမ်သုတ်းမၼ်းၵေႃႈ မွၵ်ႈ 20,000 ၼႆႉ ႁဝ်းၶႃႈတိုၼ်းတေလႆႈသဵင်ႈယဝ်ႉၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶဝ်မီးပဝ်ႉမၢႆ ၶႂ်ႈမႃးႁဵတ်းၵၢၼ်ၼႂ်းမိူင်းထႆးဢၼ်လဵဝ်ၵူၺ်း ပေႃးၼႆၸိုင် ပီႈၼွင်ႉၶဝ် ယူႇၼႂ်းမိူင်းမၢၼ်ႈသေလႄႈ ယူႇၼႂ်းမိူင်းတႆးသေလႄႈ ႁဵတ်းၵၢၼ်ၼႂ်းမိူင်းထႆးလႆႈၶဝ် ပီႈၼွင်ႉၶဝ်ဢဝ်ငိုၼ်းဢၼ်ပီႈၼွင်ႉၶဝ်တေဢၢၼ်းမႃးမိူင်းထႆးၼၼ်ႉသေ ႁဵတ်းၵၢၼ်ပၢႆးမၢၵ်ႈမီးၼႂ်းမိူင်းထႆး လူၺ်ႈယူႇၼႂ်းမိူင်းတႆးသေ ႁဵတ်းလႆႈၶဝ်။ ပီႈၼွင်ႉၶဝ်မႃးလႆႈၼႂ်းမိူင်းထႆးယဝ်ႉၼႆသေတႃႉၵေႃႈ ၵၢၼ်ၸိူဝ်းၼႆႉၵေႃႈ ပီႈၼွင်ႉၶဝ်တေလႆႈႁႃ ႁႃၵၢၼ်လႆႈသေတႃႉၵေႃႈ မိူၼ်ၸိူင်ႉၼင်ႇ တွၼ်ႈတႃႇတေၺႃးၵၢၼ် ဢၼ်ပီႈၼွင်ႉၶဝ်လႆႈၸႂ်ၵၢၼ်လီ ဢၼ်မီးၸဝ်ႈၼၢႆး ပေႃႈမႄႈလဵင်ႉလီ ၸိူဝ်းၼၼ်ႉၵေႃႈ မၼ်းၵေႃႈဢမ်ႇငၢႆႈၶႃႈ။ ၵူၺ်းၵႃႈဝႃႈ သင်ဝႃႈပီႈၼွင်ႉၶဝ်ႁဵတ်းၼႃႈၵၢၼ် ဢၼ်ၶႃႈဝႃႈၼႆႉၼႆႉ လူၺ်ႈယူႇတီႈလႂ်ၵေႃႈႁဵတ်းလႆႈ ယူႇတီႈမိူင်းတႆးႁဝ်းသေ ႁဵတ်းၵၢၼ်ၼႂ်းမိူင်းထႆးၵေႃႈလႆႈ။ ၼႃႈၵၢၼ်ဢၼ်ၼႆႉ ဢမ်ႇလိူၵ်ႈဝႃႈပီႈၼွင်ႉၶဝ် တေႁဵၼ်းသုတ်းၸၼ်ႉလႂ်ၸၼ်ႉလႂ်လႄႈ ဢမ်ႇလူဝ်ႇဝႃႈပီႈၼွင်ႉၶဝ် တေလႆႈမေႃဢီႈသင်ၼႆၶႃႈ။ ၶၢဝ်ႇလီတွၼ်ႈတႃႇပီႈၼွင်ႉႁဝ်းၶဝ် ဢၼ်ယူႇၼႂ်းမိူင်းထႆးတႄႉၵေႃႈပဵၼ် သင်ဝႃႈပီႈၼွင်ႉၶဝ် ႁဵတ်းၵၢၼ်လုၵ်ႈလဵင်ႉလုၵ်ႈၸၢင်ႈ ႁဵတ်းၵၢၼ်လၢႆလိူၼ်လၢႆဝၼ်းၼႆႉ ပီႈၼွင်ႉႁဝ်းၶဝ် ၶိုၼ်းပွၵ်ႈမိူဝ်းလႄႇတၢင်းမိူင်းတႆးႁဝ်းၶိုၼ်းၼႆႉ ၵၢၼ်ၵမ်ႈၼမ်တေလႆႈဢွၵ်ႇၵၢၼ်သေလႄႈ မိူဝ်းဢဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် သင်ဝႃႈႁဝ်းၶဝ်ႈမႃးၶိုၼ်း ပေႃးဢမ်ႇမီးဝတ်းၵေႃႈ ၵႃႈတေလႆႈမဝ်ၶဝ်ႈမႃးၶိုၼ်း။ ယဝ်ႉၵေႃႈ ၵမ်ႈၼမ်ၵၢၼ်ၼႆႉ တိုၼ်းတေလႆႈလႃႈဢွၵ်ႇၵၢၼ် ဢွၵ်ႇၵၢၼ်သေလႄႈ မိူဝ်းလႄႇၶႃႈၼေႃႈ။ ဢၼ်ဝႃႈလိုဝ်ႈၵၢၼ်သေလႄႈ မိူဝ်းလႄႇၼၼ်ႉ တေမီးယူႇသေတႃႉၵေႃႈ မၼ်းမီးဢေႇ။ ယွၼ်ႉပိူဝ်ႈၸိူင်ႉၼၼ် ၼႃႈၵၢၼ်ဢၼ်ၼႆႉ သင်ဝႃႈပီႈၼွင်ႉၶဝ်မႃးႁဵတ်းဝႃႈၼႆၸိုင် ပီႈၼွင်ႉၶဝ်ဢဝ်မိူဝ်းထိုင်မိူင်းတႆးလႆႈၶႃႈ။ လူၺ်ႈတီႈဢမ်ႇတၢပ်ႈလူဝ်ႇဢွၵ်ႇၵၢၼ်သင်သေလႄႈ ဢဝ်မိူဝ်းၸွမ်းလႆႈၶႃႈ။ ယဝ်ႉၵေႃႈ ၶၢဝ်ႇလီတွၼ်ႈတႃႇ ၸိူဝ်းဢၼ်မီးၼႃႈႁိူၼ်းယဝ်ႉၼၼ်ႉ ၸိူဝ်းဢၼ်မီးၼႃႈႁိူၼ်းယဝ်ႉၼၼ်ႉ ဝူၼ်ႉယဝ်ႉၶႃႈႁႃႉဝႃႈ သင်ဝႃႈႁဝ်းၶႃႈမီးလုၵ်ႈ မီးလၢင်း မီးလၢၼ် မီးႁၢင်ႈမႃးၼႆႉ ႁဝ်းၶႃႈတေဢဝ်သင်ပၼ်ၶဝ်။ ႁဝ်းၶႃႈႁၢင်ႈႁႅၼ်းဝႆႉယဝ်ႉၶႃႈ ၼႃႈၵၢၼ် ပၢႆးမၢၵ်ႈမီးသုၼ်ႇတူဝ် တွၼ်ႈတႃႇတေလဵင်ႉလူ ၸွႆႈပူၵ်းပွင်ပၼ်ၶဝ်။ ယွၼ်ႉပိူဝ်ႈသင်လႄႈၼႆ ၼႂ်းၼႃႈၵၢၼ်ၼႆႉ ၸႂ်ႉၶၢဝ်းယၢမ်းပွတ်းပွတ်း 3 ထိုင် 5 ပီၵူၺ်းၶႃႈ။ ယဝ်ႉၵေႃႈ သင်ဝႃႈပီႈၼွင်ႉၶဝ်ႁဵတ်းၵၢၼ်ၼႆႉသေလႄႈ ဢွင်ႇမၢၼ်မႃးၼႆၸိုင် ဝၼ်းၼိုင်ႈမႃး သင်ဝႃႈပီႈၼွင်ႉၶဝ်ၶႂ်ႈဢဝ်ၼႃႈၵၢၼ်ဢၼ်ၼႆႉ ၶိုၼ်းဢၢပ်ႈပၼ်လုၵ်ႈပၼ်လၢၼ်ပီႈၼွင်ႉၶဝ်ၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ် ၼႃႈၵၢၼ်ဢၼ်ၼႆႉ မၼ်းၵိုင်ႇတၢၼ်ႇတွၼ်ႈတႃႇႁဝ်းတႄႉတႄႉၶႃႈ။ သင်ၶႂ်ႈႁဵတ်းၼႃႈၵၢၼ်ဢၼ်ၼႆႉလႄႈ ၶႂ်ႈႁူႉဝႃႈ ၼႃႈၵၢၼ်ဢၼ်ၼႆႉပဵၼ်ၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၼႆ သူင်ႇတၵ်ႉၶဝ်ႈမႃးလႆႈတီႈၼႂ်းၶေႃႈၵႂၢမ်းပွၵ်ႉၸႅတ်ႉ ဢမ်ႇၼၼ်ၵေႃႈ သူင်ႇတၵ်ႉမႃးလႆႈတီႈမၢႆၾူၼ်း တၢင်းၼိူဝ်ၼႆႉၶႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉဝီႇတီႇဢူဝ်ႇၼႆႉတႄႉၵေႃႈ ယွၼ်းၵပ်းပၢႆႈၵွၼ်ႇၶႃႈ။ မႂ်ႇသုင်ၶႃႈ။